လူဝ်ႇသွၼ်ၼႆဝႃႈ ႁဝ်းလႆႈလူဝ်ႇယိပ်းလႆႈ ၵေႃႈသူၸဝ်ႈသွၼ် ႁဝ်းတေမိူဝ်းသွၼ်ၼႆဝႃႈၼႆ ပေႃးႁဝ်းၸဝ်ႈႁဵတ်းႁႂ်ႈပဵဝ်ႇပဵဝ်ႇ ယႃႇပေဝႃႈႁဝ်းပႆႇ ၽူႈၵဵပ်းၶၼ်မႃးပၼ် ႁဝ်းပိူၼ်ႈလဵဝ်လႆႈတႄႉ လုမ်းလႃးႁဝ်းၼႆႉ တူၺ်းတီႈႁေႃပၢင်ယႃႈ တေမီးၵူၼ်းလုမ်းလႃး မီးယူႇႁိုဝ်လႃႇ ၼႆႉႁဝ်းၸဝ်ႈသူသမ်ႉၽႂ်ၼွၼ်းၸႂ်လႃႇ။ လုမ်းလႃးတႄႉ လုမ်းလႃးၶႃႈ မႃးပွၵ်ႈမႃး မၼ်းၸူမ်းတၢၼ်းၶဝ် ပုၼ်ႈလႆႈၶႃႈ သိၵမ်းၶႃႈ။ မၼ်းလႆႈတၢၼ်းၼၼ်ႉလီ။ သမ်ႉဝႃႈပဵၼ်တီႈၵႃႈလီ တီႈသူၼပ်ႉယမ်တႃႇသေႇ ၵူၺ်းၵႃႈ ႁဵတ်းသင်လႄႈ သူသမ်ႉႁၼ်ထိုင်ႁဝ်းပဵၼ်တီႈသင်လႃႇၼႆ တီႈယူႇႁဝ်းၸဝ်ႈသူတူၺ်းလူး တီႈဝၼ်းႁဝ်းၶႂ်ႈပၼ်ၼႆႉ ၶဵဝ်ဝၼ်းၼိတ်းၼိုင်ႈလႄႈ ႁဝ်းၸဝ်ႈႁၵ်ႉသူႁေ မႃးယူႇၸွမ်းသူ ၵူၺ်းၵႃႈ ဢၼ်သူႁၼ်ထိုင်ႁဝ်းၸဝ်ႈ သမ်ႉပဵၼ်ဢီႈသင်လႃႇ။ ႁဝ်းမႃးႁၵ်ႉၸဝ်ႈၼၢင်းသူႁေ မႃးယူႇၸွမ်းၸဝ်ႈၼၢင်းသူ ႁဝ်းယူႇမိူဝ်ႈႁဝ်းယူႇတီႈယူႇႁဝ်းလႄႈ ႁဝ်းၸဝ်ႈၵျေႃႇဝႃႈၶႃႈႁိုဝ်။ ၶႃႈမႃးတုၵ်ႉၶၸွမ်းၸဝ်ႈၼၢင်းသူ ၵူၺ်းၵႃႈ သူဢမ်ႇႁၼ်ထိုင်ႁဝ်း။ ၸဝ်ႈယိင်းသူၼႆႉ တေႃႇသူဝႃႈ မၼ်းတုၵ်ႉၶၶႃႈ မၼ်းတူၺ်းထိုင်လုမ်းလႃးတေႃႇသူမႃးၼႆႉ ယဝ်ႉၵေႃႈ ၼႂ်းပၢၵ်ႇမႆႉၼႆႉ တေဢမ်ႇလႆႈၽၼ်းၼႃႇ။ သွတ်ႇပႃသွတ်ႇပူ ၸဝ်ႈတိုၼ်းၸဵပ်း ပေႃးၸွမ်းၸဵပ်း သူၼႃႈသူသုင်ထွမ်ႇ ၸဝ်ႈလႆႈႁဵတ်းဢဝ်ႁင်းၵူၺ်းဢေႃႈ။ ယိၼ်းၸူမ်းၶႃႈ။ မိူဝ်ႈလဵဝ်ၼႆႉ ၽီတင်းၵူၼ်းၶဝ် ၶႃႈႁဝ်းသမ်ႉႁူႉၵေႃႈ ၶႃႈလႆႈမႃးပွၵ်ႈတႄႉ။ ဢၼ်ႁဝ်းၸဝ်ႈၸွႆႈလႄႈ ႁဝ်းယွၵ်ႇဝႆႉလႃႇ ပေႃးလိူဝ်ၵႃႈႁဝ်းၵေႃႈ မၢင်ပွၵ်ႈႁဝ်းလၢတ်ႈၵူၼ်းၵိၼ်လဝ်ႈၵိၼ်ယႃႈၼၼ်ႉ ထွမ်ႇႁဵတ်း ပေႃးတွင်ႈယဵၼ်ၼႆႉ တွင်ႈယဵၼ်မႃးၼမ်ၼႃႇ ၸဝ်ႈလၢတ်ႈသူမိူၼ်ၼႆၼႃႇ။ ယိၼ်းၸူမ်းၶႃႈ။ ႁၼ်ထိုင်ယိင်းၼိုင်ႈ ၸဝ်ႈယိင်းၼၼ်ႉ ၶႂ်ႈဝႃႈသင် ၸဝ်ႈယိင်းၼႆႉ ၵူႈပဵၼ်ၼမ်ႉႁူၼမ်ႉတႃဝႆႉဢေႃႈ မၢင်ပွၵ်ႈ။ ၼႆႉၸဝ်ႈၸၢႆးဝႃႈၼႃႇ ဢေႃႈ မႃးလႅဝ်။ ၼႆႉၸဝ်ႈၸၢႆးဝႃႈ တေလႆႈလဵင်ႉလုၵ်ႈၵေႃႈ သူမႃး ၶဝ်မီးမႃးပၼ်ၽဵဝ်ႈလႄႈ ၶဝ်ႈၸႂ်။ ႁဵတ်းသင်သူဢမ်ႇႁၼ်ထိုင်ၸဝ်ႈယိင်းလႃႇ။ ႁၼ်ထိုင်ယူႇၶႃႈ။ ၸဝ်ႈယိင်းယူႇၸွမ်းသူမႃးၼႆႉ ၶဝ်ႈတၢင်းၼႆႉ ၸဝ်ႈယိင်းယွၼ်းၼေႃႈ လဵဝ်ႁႂ်ႈမႃးလုမ်းလႃးၼႆႉ ၵူၺ်းၵႃႈ ၵူၺ်းတီႈယူႇၸဝ်ႈယိင်း ၵေႃႈပဵၼ်ဝၼ်းၶိုၼ်ႈႁၢင်ႈၶိုၼ်ႈႁွမ်ၼႆႉ ၸွင်ႇသူႁူႉဝႃႈ တေလႆႈမႃးၼႆ။ မႃးယူႇၶႃႈ ဝၼ်းၽိတ်ႈ လိူၼ်လပ်းလိူၼ်မူၼ်း ၽိတ်ႈၵၼ်ၶၢမ်ႈမႃးယူႇၶႃႈ ပေႃးမွၵ်ႇပွၵ်ႈမႃး မၼ်းပဵၼ်တၢင်းၶႃႈ။ တၢင်းၼႆႉ။ လဵဝ်ၼႆႉ ၸဝ်ႈယိင်းၶႂ်ႈယွၼ်း ၸဝ်ႈၸၢႆးဢွၼ်ႇၵူၺ်းယဝ်ႉ။ ယိုဝ်းဝႃႈၶႃႈ ၸဝ်ႈၸၢႆးဢွၼ်ႇၼႆႉ တေတၢင်ႇၶိုၼ်းၶႃႈ။ ၸဝ်ႈတႃႇၼ ဢၼ်မႃးလူႇၼႆႉ ၵေႃႈဢိတ်းလူး ၼမ်ႉၸႂ်ၵူၼ်းၼႆႉ ၸိုင်ၶႃႈၸႂ်ၼႃႇၼေႃႈ။ ဢလူဝ်း တုၵ်ႉၵတႃႇ ဢၼ်ၵၢင်ၸႂ်ၶႃႈလႄႈ ၼၼ်ႉၸဝ်ႈတေပၼ် သင်တူၺ်းထိုင်ၸဝ်ႈ ၸဝ်ႈတေၶိုၼ်းတူၺ်းထိုင်ၶိုၼ်း ယွၼ်းသူးဢဝ်လႄႈ။ ၼႆႉၵေႃႈ ၵေႃႈလႆႈလႆႈ ၵေႃႈလႆႈလႆႈ။